ဢေႃႈၶႃႈၼေႃႈ ယွၼ်းမႃးၶဝ်ႈလိူင်ၼိူဝ်ႉလုင်းၼႆၶႃႈ။ မိူဝ်ႈၼႆႉ ႁဝ်းၶႃႈၸႃႉမႃးႁဵတ်းၶဝ်ႈလိူင်ၼိူဝ်ႉလုင်းၵၼ်ၼႆၶႃႈၼေႃႈ။ ၼႃႈတႃပဵၼ်ႁိုဝ်ၼႆၵေႃႈ ၸွမ်းမႃးတူၺ်းၶႃႈ။ ၼႆႉၶႃႈ ၸႂ်ႉမူသပ်း လႄႈၵေႃႈ ၶဝ်ႈၼဵဝ်ၼႆၶႃႈၼေႃႈ။ ၸႂ်ႉႁွမ်လႅင်လဵၵ်ႉ ၸိူဝ်းၼႆႉပႃးၼႆၶႃႈ။ ၸႃႉၶူဝ်ႈႁႂ်ႈမၼ်းၵွပ်ႇၵွပ်ႇ လႄႈၵေႃႈ သႂ်ႇၶဝ်ႈလိူင်ၼိူဝ်ႉလုင်းၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ႁွမ်ႁူဝ်ယႂ်ႇဢိတ်းၼိုင်ႈၼႆၶႃႈ။ ဢၼ်ၼႆႉသမ်ႉၸႃႉသွႆးသႂ်ႇၼိူဝ်ႉလုင်းၼႆၶႃႈ။ ယဝ်ႉၵေႃႈ မီးမၢၵ်ႇၶိူဝ်သူမ်ႈ ၽၵ်းမီႇၽၵ်းၵီႈၼႆၶႃႈၼေႃႈ။ မီးပႃးမႆႉၶမ်းၼႆၶႃႈၼေႃႈ။ မႆႉၶမ်းၼႆႉ ပေႃးမီးၵေႃႈသႂ်ႇ ဢမ်ႇမီးၵေႃႈ ဢမ်ႇတွင်ႈသႂ်ႇၼႆၶႃႈၼေႃႈ။ ဢမ်ႇပဵၼ်သင်ၶႃႈၼႃႇ။ ပေႃးဝႃႈမိူင်းထႆးမၼ်းႁႃယၢပ်ႇၼႆၶႃႈၼေႃႈ။ ဢၼ်ၼႆႉဢဝ်တၢင်းမိူင်းၼွၵ်ႈမႃးၶႃႈ ဢဝ်မိူင်းတႆးႁဝ်းမႃးၼႆၶႃႈၼေႃႈ။ ႁဝ်းၶႃႈၸႃႉမႃးၸေႈၶဝ်ႈၵၼ်ၼႆၶႃႈၼေႃႈ။ တီႈဢယေးယႂ်ႇၵေႃႈ ႁဵတ်းၸိူင်ႉႁိုဝ်ႁႂ်ႈၶဝ်ႈမၼ်းလိူင်ၼႆၶႃႈၼေႃႈ။ ၶဝ်ႈၼဵဝ်ၶႃႈ မႃးသႂ်ႇၶဝ်ႈမိၼ်ႉၼႆၶႃႈၼေႃႈ။ ပေႃးၽႂ်ဢမ်ႇမၵ်ႉၶဝ်ႈမိၼ်ႉၵေႃႈ ဢဝ်သီဢႃႁၢၼ်လိူင်မႃးၸေႈသႂ်ႇၸွမ်းလႆႈၼႆၶႃႈၼေႃႈ။ သီလိူင်ၶႃႈ သီဢႃႁၢၼ်ၵေႃႈလႆႈၶႃႈၼေႃႈ။ ႁႂ်ႈၶဝ်ႈမၼ်းလိူင်ၵေႃႈပေႃးၼႆၶႃႈ။ ဢၼ်ၼႆႉသုတ်ႇဝူဝ်းလမ်ႇဝူဝ်းလၢၼ်ႇၼႆၶႃႈၼေႃႈ။ မိူင်းႁဝ်းဢမ်ႇမီးသီဢႃႁၢၼ်ၶႃႈ တွင်ႈလႆႈဢဝ်ၶဝ်ႈမိၼ်ႉၸေႈၸွမ်း ႁဵတ်းၸိူင်ႉၼႆၼႆၶႃႈၼေႃႈ။ ၸေႈၶဝ်ႈမၼ်းဝႆႉ 5 ၸူဝ်ႈမူင်းၼႆၶႃႈ။ ၵမ်းႁဝ်းၶႃႈၸင်ႇၶွႆႈမႃးၼိုင်ႈၵၼ်ၼႆၶႃႈၼေႃႈ။ ၸေႈၶဝ်ႈယဝ်ႉၵေႃႈ မႃးသွႆးႁွမ်လႅင်ႁူဝ်လဵၵ်ႉလဵၵ်ႉ ပဵၼ်ၸိူင်ႉၼႆၼႆၶႃႈၼေႃႈ။ လႄႈၵေႃႈ ႁဝ်းၶႃႈၸႃႉမႃးၶူဝ်ႈၵၼ်ၶႃႈ။ ၼမ်ႉမၼ်းလိူတ်ႇယဝ်ႉၼႆၶႃႈၼေႃႈ။ သႂ်ႇဢဝ်ႁွမ်လႅင်သႂ်ႇၶႃႈ။ ၸႃႉၶူဝ်ႈၽၵ်းမီႇႁႂ်ႈလိူင်လိူင်ၼႆၶႃႈၼေႃႈ။ ပွႆႇမိုဝ်းဢမ်ႇလႆႈၶႃႈ။ ၽၵ်းမီႇဢၼ်ၼႆႉ မႆႈငၢႆႈၼႃႇၼႆၶႃႈၼေႃႈ။ လိူင်မွၵ်ႈၼၼ်ႉၵေႃႈ တၵ်းဢွၵ်ႇၼႆၶႃႈ။ ယၢတ်ႇၼမ်ႉမၼ်းဝႆႉၶႃႈ။ ဢဝ်ႁွမ်လႅင်ဢွၵ်ႇမူတ်းၵေႃႈ တၵ်းၼမ်ႉမၼ်းတီႈႁဝ်းၶႃႈၶူဝ်ႈႁွမ်လႅင်ၼႆႉ တၵ်းသႂ်ႇဝၢၼ်ႇဝႆႉၼႆၶႃႈၼေႃႈ။ ဢဝ်ဝႆႉသႂ်ႇၸွမ်းၶဝ်ႈတီႈႁဝ်းၸႃႉၼိုင်ႈၶႃႈ။ ၶူဝ်ႈႁွမ်လႅင်ယဝ်ႉၵေႃႈ မႃးႁဵတ်းၼိူဝ်ႉလုင်းၵၼ်ၶႃႈ။ သႂ်ႇမႆႉၶမ်းၶႃႈၼေႃႈ။ သႂ်ႇၽၵ်းမီႇသွႆးပွတ်းလဵၵ်ႉလဵၵ်ႉၸိူင်ႉၼႆၶႃႈ။ မၢၵ်ႇၶိူဝ်သူမ်ႈၵေႃႈမိူၼ်ၵၼ်ၶႃႈ သွႆးပွတ်းလဵၵ်ႉလဵၵ်ႉၸိူင်ႉၼႆၶႃႈ။ ယဝ်ႉၵေႃႈသႂ်ႇၽၵ်းမီႇၽၵ်းၵီႈၶႃႈၼေႃႈ။ ႁဝ်းၶႃႈသႂ်ႇမႆႉၶမ်းၵေႃႈ ႁဝ်းၶႃႈတွင်ႈသႂ်ႇထူဝ်ႇၼဝ်ႈၼိတ်ႉဢိတ်းဢွၼ်ႇၼႆၶႃႈ။ ပေႃးဢမ်ႇသႂ်ႇမႆႉၶမ်းၵေႃႈ ဢမ်ႇလူဝ်ႇသႂ်ႇထူဝ်ႇၼဝ်ႈၵေႃႈလႆႈၼႆၶႃႈၼေႃႈ။ သႂ်ႇၽူင်ၸူႇရူတ်ႉၶႃႈ။ သႂ်ႇၵိူဝ်ၶႃႈ။ သႂ်ႇၽူင်ၶဝ်ႈမိၼ်ႉၶႃႈ။ သႂ်ႇၶိူင်ႈၸေႈၵေႃႈ မႃးၼူတ်ႈႁႂ်ႈၶဝ်ႈၵၼ်ၶႃႈ။ ၼူတ်ႈၼဵဝ်ၵေႃႈ မႃးပၼ်ႇၼိူဝ်ႉလုင်းသႂ်ႇမေႃႈၵၼ်ၶႃႈ။ လႅဝ်ႉတႄႇၵဵၵ်ႈၼႆၶႃႈၼေႃႈ။ ပၼ်ႇလဵၵ်ႉပၼ်ႇယႂ်ႇၶႃႈ။ ပၼ်ႇယဝ်ႉၵေႃႈ ဢဝ်ၼမ်ႉမၼ်းႁွတ်ႈ ယွတ်ႈၸွမ်းႁိမ်းၸိူင်ႉၼႆၼႆၶႃႈၼေႃႈ။ ႁွတ်ႈၸွမ်းႁိမ်းၶႃႈ။ ႁူမ်ႇၽႃဝႆႉၶႃႈ။ ပိုတ်ႇၾႆးပၢၼ်ၵၢင်ၶႃႈၼႃႈ။ ၼမ်ႉဢွၵ်ႇၼႆၵေႃႈ မႃးၽိုၼ်ႉၼႆၶႃႈၼေႃႈ။ ၶူဝ်ႈၸူၼ်ၼမ်ႉႁႅင်ႈၼႆၶႃႈၼေႃႈ။ ၶူဝ်ႈမွၵ်ႈၼႆႉလႆႈယဝ်ႉၶႃႈၼေႃႈ။ သုၵ်းယဝ်ႉၶႃႈ။ ၼိူဝ်ႉလုင်းယဝ်ႉၵေႃႈ မႃးၼိုင်ႈၶဝ်ႈၵၼ်ၼႆၶႃႈၼေႃႈ။ မႃးတူၺ်းၶဝ်ႈၵၼ်ၶႃႈ ဝႃႈၸွင်ႇပႃးသုၵ်း။ သုၵ်းယဝ်ႉၼႆၶႃႈၼေႃႈ။ ပူင်လႆႈယဝ်ႉၶႃႈ။ ၶဝ်ႈသုၵ်းယဝ်ႉၵေႃႈ မႃးပုင်ၶိူင်ႈၶႃႈ။ သႂ်ႇၵိူဝ်ဢိတ်းဢွၼ်ႇၼႆၶႃႈၼေႃႈ။ သႂ်ႇၽူင်ၸူႇရူတ်ႉဢိတ်းဢွၼ်ႇၼိုင်ႈၼႆၶႃႈ။ ဢဝ်ႁွမ်လႅင်တီႈႁဝ်းၶႃႈၶူဝ်ႈဝႆႉသႂ်ႇၶႃႈ။ ၼမ်ႉမၼ်းတီႈႁဝ်းၶႃႈၶူဝ်ႈႁွမ်လႅင်ႁူတ်းပႃးၶႃႈ။ ယဝ်ႉၵေႃႈ မႃးၵဝ်ႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ၼႆႉၶႃႈၼေႃႈ ၶဝ်ႈလိူင်လႆႈယဝ်ႉၵေႃႈ မႃးသႂ်ႇၼႂ်းၼႆႉၶႃႈ။ ၼႆႉၶႃႈ ၵိၼ်ၸွမ်းၼိူဝ်ႉလုင်းလႆႈၶႃႈ။ ဢဝ်ႁွမ်လႅင်လၢတ်ႈၶႃႈၼေႃႈ။ ယဝ်ႉၵေႃႈ လူဝ်ႇၵိၼ်ၵူၺ်းယဝ်ႉၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ တီႈႁၼ်ၶလိပ်ႉဢၼ်ၼႆႉၵေႃႈ တီႈၵူတ်းသျႄးဢွၵ်ႇၵႂႃႇ ၶွင်ၵိၼ်ပီႈၼွင်ႉတႆးႁဝ်း